မႂ်ႇသုင် ပီႈၼွင်ႉဢူၺ်းၵေႃႉႁဝ်းၶဝ်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် ႁဝ်းၶႃႈႁႂ်ႈလႆႈဢုပ်ႇဢေႃးၵၼ် ၶႆႈၼႄၵၼ် ၵဵဝ်ႇလူၺ်ႈလွင်ႈ တွၼ်ႈတႃႇၼႃႈႁိူၼ်း ဢၼ်မူၼ်ႈသိူဝ်း ၼႃႈႁိူၼ်းသီႇလင်ၼႆၶႃႈၼေႃႈ။ ႁဝ်းၶႃႈဝႃႈ ၼႃႈႁိူၼ်းဢၼ်မီးၽူဝ် မီးမေး မီးလုၵ်ႈမီးလၢင်း မီးပေႃႈမီးမႄႈ တႄႇၵႂႃႇၸိူဝ်းၼႆႉ ႁဵတ်းႁိုဝ်လႄႈ တေပဵၼ်ၼႃႈႁိူၼ်းဢၼ်လီ၊ ႁဵတ်းၸိူင်ႉႁိုဝ်လႄႈ ပဵၼ်ၼႃႈႁိူၼ်းသုၵ်ႉယုင်ႈၵႂႃႇ။ ႁဝ်းၶႃႈၸၢမ်းမႃးဢွၼ်ၵၼ်ဢုပ်ႇၵၼ်တူၺ်း ၼႃႈႁိူၼ်းမၢင်တီႈၼႆႉၼႃႇၶႃႈၼႃႇ ဢမ်ႇမီးလွင်ႈပၼ်ႁႃသင် ဢမ်ႇမီးလွင်ႈသုၵ်ႉယုင်ႈသင် ၵေႃႈၵတ်းၵတ်းယဵၼ်ယဵၼ် ပဵၼ်လွင်ႈၵူၼ်းတင်းၼမ်လႆႈၶွႆယေႃး လႆႈဢၢမ်းဢေႃးၶဝ်တႄႉတႄႉၶႃႈဢေႃႈ။ ၵူၺ်းၵႃႈ ၼႃႈႁိူၼ်းမၢင်တီႈမၢင်ဢၼ်ၼႆႉႁမ်ႉ ၽိတ်းၵၼ်မေႃးၵၼ် ၶႃႈၵၼ်ၶၢႆႇၵၼ် ပိူၼ်ႈငိၼ်းၵႂႃႇ ၶၢဝ်ႇငၢဝ်းသမ်ႉပေႃးဢမ်ႇလီဢမ်ႇငၢမ်း မီးတင်းၼမ်ၶႃႈ ၸိူင်ႉၼၼ်။ ပေႃးၼႆ ငဝ်ႈႁၢၵ်ႈမၼ်းပဵၼ်ဢီႈသင် ႁဝ်းၶႃႈမႃးထတ်းတူၺ်း ၼႃႈႁိူၼ်းဢၼ်လီ ဢၼ်ၵူၼ်းတင်းၼမ်လႆႈၶွႆယွင်ႈယေႃးၼႆႉ မၼ်းမီးၼႃႈႁိူၼ်းမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႆႉ မၼ်းမီးဝႆႉသီႇပိူင်ၶႃႈ။ ၼႃႈႁိူၼ်းဢၼ်ဢူၼ်ယုင်ႈဢူၼ်မေႃး တင်းဝၼ်းတင်းဝၼ်းၼၼ်ႉ မၼ်းသမ်ႉမီးလွင်ႈသင်ၼႆ မၼ်းမီး လေႃးၽ တေႃးသ မေႃးႁ မႃႇၼ မီးဝႆႉသီႇပိူင်ၼင်ႇၵဝ်ႇၶႃႈ။ ဢၼ်ယႃႉႁႂ်ႈၼႃႈႁိူၼ်းတႅၵ်ႇယၢႆႈၵၼ် ႁႂ်ႈၼႃႈႁိူၼ်းဢူၼ်မေႃး ႁႂ်ႈၼႃႈႁိူၼ်း မီးလွင်ႈသုၵ်ႉယုင်ႈတင်းဝၼ်းတင်းဝၼ်းၼၼ်ႉ မၼ်းပဵၼ်ၵွပ်ႈၸႂ်လူင်သီႇပိူင်ဢၼ်ဝႃႈမႃးၼႆႉၶႃႈ။ ႁဝ်းၶႃႈၸၢမ်းဢွၼ်ၵၼ်မႃးထတ်းတူၺ်းဝႃႈ လေႃးၽၼႆႉပဵၼ်ဢီႈသင်၊ ႁဵတ်းၸိူင်ႉႁိုဝ်လႄႈ မၼ်းယႃႉလႆႈၼႃႈႁိူၼ်းသမ်ႉပေႃးယုင်ႈဢူၼ်မေႃး။ လေႃးၽၼႆႉ မၼ်းပဵၼ်ၵႂၢမ်းပႃႇလိ ဢၼ်ႁဝ်းႁူႉၵၼ်ဝႃႈ ၵႂၢမ်းမိူင်းဢိၼ်းတီးယႃးမိူဝ်ႈၵွၼ်ႇ မၼ်းပဵၼ်တၢင်းလမ်ႇမၢၵ်ႈ ဢမ်ႇတိုၵ်းဢမ်ႇပေႃး ၵေႃႉပဵၼ်ၽူဝ်ၵေႃႈ ဢမ်ႇမေႃပဵင်းပေႃး တေႃႇလွင်ႈ ၶူဝ်းၶွင်ငိုၼ်းၶမ်း ဢၼ်မီးဝႆႉ လႄႈ ၶတ်းၸႂ်ႁဵတ်းၵၢၼ်ၽိတ်းပၵ်းပိူင် လူၺ်ႈတၢင်းလတ်းၸိူဝ်းၼႆႉၵေႃႈမီးမႃး။ ဢၼ်ၼႆႉၼႆၵေႃႈ ႁဵတ်းႁႂ်ႈၼႃႈႁိူၼ်း လႆႈၽူဝ်လႆႈၽၢတ်ႇမေး မေးလႆႈၽၢတ်ႇၽူဝ် ယွၼ်ႉၵွပ်ႈၵၢၼ်ၽိတ်းပၵ်းပိူင် မၢႆမီႈၸိုင်ႈမိူင်း ၸိူဝ်းၼႆႉမီးတင်းၼမ်ဢေႃႈ။ ယဝ်ႉသမ်ႉ ဢမ်ႇမေႃပဵင်းပေႃးတေႃႇ ၵေႃႉပဵၼ်ၽူဝ်ၼႆႉ ဢမ်ႇမေႃပဵင်းပေႃးတေႃႇၵေႃႉပဵၼ်မေး။ မေးႁဝ်းဢမ်ႇၵတ်ႉ မေးႁဝ်းဢမ်ႇမိူၼ်ပိူၼ်ႈ ၸိူဝ်းၼႆႉမၼ်းတေမီးမႃး။ ပေႃးၸိူင်ႉၼၼ်ၵေႃႈ ၵႂႃႇလူၺ်ႈတၢင်းၸႂ်ၶႂ်ႈႁဵတ်း တၢင်းၸႂ်ၶႂ်ႈပဵၼ် ဢမ်ႇမီးသၸ်ႉၸႃႇတေႃႇၵေႃႉပဵၼ်မေး ႁဵတ်းၼႆ တၢင်းလေႃးၽၸိူဝ်းၼႆႉၵေႃႈ မေႃပဵၼ်မႃး။ တီႈတႄႉမၼ်း ၵၢၼ်ငိုၼ်းၵၢၼ်ၶမ်းၸိူဝ်းၼႆႉ တင်းၽူဝ်တင်းမေး ႁူမ်ႈၵၼ်ႁဵတ်းၵႂႃႇ မၢင်ပွၵ်ႈမၢင်လႂ်ၼႆႉ ႁဝ်းတေလႆႈပဵင်းပေႃးၸႂ် ႁဝ်းတေလႆႈပဵင်းပေႃးၸႂ် ၼင်ႇတၢင်းၶတ်းၸႂ်ႁဝ်းလႆႈမႃး။ မေႃႁႃ မေႃႁွမ် ႁဵတ်းၼႆ ပေႃးတေသိုဝ်ႉတေၸၢႆႇမႃးၵေႃႈ တေလႆႈမေႃဝူၼ်ႉသေၸၢႆႇ။ ပေႃးၸိူင်ႉၼႆ မၼ်းၵေႃႈတေၶႅၼ်းၸႂ်။ ၵမ်းၼႆႉ ႁဝ်းသမ်ႉဢမ်ႇဝူၼ်ႉၸိူင်ႉၼႆယဝ်ႉသမ်ႉ ၶႂ်ႈဝူၼ်ႉတၢင်းလတ်း ၶႂ်ႈၸဵဝ်းမၢၵ်ႈမီး ႁဵတ်းၽိတ်းပၵ်းပိူင် မၢႆမီႈၸိုင်ႈမိူင်းၸိူဝ်းၼႆႉ မၼ်းၸၢင်ႈႁႂ်ႈၼႃႈႁိူၼ်းတုၵ်ႉၶ လႄႈ ၵႂႃႇလဵၼ်ႈ ၼၢင်းယိင်းတၢင်ႇၵေႃႉ ဢမ်ႇမီးသၸ်ႉၸႃႇတေႃႇၼၢင်းမေး ၸိူဝ်းၼႆႉၵေႃႈ မၼ်းမေႃပဵၼ်ပၼ်ႁႃၼႂ်းၼႃႈႁိူၼ်း။ ၼၢင်းယိင်းၵေႃႈ မိူၼ်ၼႆဝႆႉၵေႃႈ ႁဝ်းလၢတ်ႈ ၼၢင်းယိင်းၵေႃႈ တေလႆႈမီးလွင်ႈၸႂ်ႁၢၼ်ႉ ပဵင်းပေႃး။ လေႃးၽၼႆႉ မၼ်းမေႃႁဵတ်းႁႂ်ႈၵူၼ်းႁဝ်း တႅၵ်ႇယၢႆႈၵၼ်ၼႆၼၼ်ႉၼႃႇ။ တေႃးသၵေႃႈ ၼင်ႇၼၼ် ၽိတ်းၵၼ်မေႃးၵၼ်မႃး ဢမ်ႇမေႃယဵၼ်ႇၵၼ်တေႃႇၵၼ် ဢမ်ႇမေႃဢူတ်းယဵၼ်ႇၸႂ်ႁေလႄႈ ၶႂ်ႈတွပ်ႇၶႂ်ႈတႅၼ်း သဵင်ႁႅင်းလႃႇလင် ႁိုတ်ႉထႃႉ ပေႃႉမၢင် ၸိူဝ်းၼႆႉၵေႃႈ ပဵၼ်ႁဵတ်းႁႂ်ႈၼႃႈႁိူၼ်း သုၵ်ႉယုင်ႈဢူၼ်ႈမေႃး တႅၵ်ႇယၢႆႈၵၼ်။ မေႃးႁၼႆႉ ႁူႉယူႇ ၵေႃႉၽူဝ်မီးတၢင်းၽိတ်း မေးလၢတ်ႈပၼ်တၢင်းၽိတ်းၵေႃႈ ၵေႃႉၽူဝ်ဢမ်ႇယွမ်းႁပ်ႉ၊ ၵေႃႉမေးမီးတၢင်းၽိတ်း ၵေႃႉၽူဝ်လၢတ်ႈပၼ်ၵေႃႈ ဢမ်ႇယွမ်းႁပ်ႉ လပ်းသိင်ႇမိုတ်ႈတၼ်။ ဢၼ်ၼႆႉၵေႃႈ ႁဵတ်းႁႂ်ႈၼႃႈႁိူၼ်း သုၵ်ႉယုင်ႈဢူၼ်ႈဢဵၼ်မေႃးမႄး။ မႃႇၼၼႆႉသမ်ႉ ၵဝ်ဢမ်ႇၶႂ်ႈၶၢမ်ႇမႂ်း မႂ်းဢမ်ႇၶႂ်ႈၶၢမ်ႇၵဝ် ၶဵင်ႈၶႅင်တေႃႇၵၼ် ၼႆႉၵေႃႈ ပဵၼ်ႁဵတ်းႁႂ်ႈၼႂ်းၼႃႈႁိူၼ်းမီးပၼ်ႁႃၼႆ ၶႂ်ႈမွၵ်ႇပၼ်ထိုင် ဢူၺ်းၵေႃႉပီႈၼွင်ႉႁဝ်းၶဝ်တင်းသဵင်ႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးသိုပ်ႇတူၺ်း လွင်ႈၼႃႈႁိူၼ်းၵတ်းယဵၼ်ၶိုၼ်ႈယႂ်ႇမႂ်ႇသုင် ႁိူၼ်းႁေႃလီသီႇလင်ၶႃႈၼေႃႈ။ ၼႂ်းၼၼ်ႉ မၼ်းမီးဝႃႈ မဵတ်ႉတႃႇ ၽူဝ်လႄႈမေးၼႆႉ တေလႆႈမီးမဵတ်ႉတႃႇတေႃႇၵၼ်၊ တေဢဝ်လွင်ႈလၢတ်ႈ လွင်ႈႁဵတ်းသၢင်ႈ လွင်ႈဝူၼ်ႉ ၸိူဝ်းၼႆႉ တေလႆႈမီးၸႂ်ႁၵ်ႉႁွမ်ၵၼ်၊ မီးၸႂ်မဵတ်ႉတႃႇတေႃႇၵၼ်။ ဢၼ်ၼႆႉတိုၼ်း ၼႃႈႁိူၼ်းၵတ်းယဵၼ်ၶႃႈယဝ်ႉ။ သွင်ၼႆႉ ၵရုၼႃႇ မေႃဢီးလူၵၼ်။ ၵေႃႉၽူဝ်ႁဵတ်းၵၢၼ်ႁိူဝ်ႉမွႆႈမႃးၼႆၵေႃႈ ၵေႃႉမေး တေလႆႈႁူႉၸၵ်းပုၼ်ႈၽွၼ်း ယႃႇပေၸႂ်ႉႁႅင်းၼႃႇ ၸႂ်ႉႁႃငိုၼ်း။ ပေႃးမိူၼ်ၼင်ႇပိူၼ်ႈၸႂ်ႉငူဝ်းၸႂ်ႉၵႂၢႆး ၸိူင်ႉၼႆၵေႃႈ မၼ်းဢမ်ႇလီၼေႃႈ။ ၵေႃႉပဵၼ်ၽူဝ်ၵေႃႈၼင်ႇၼၼ်၊ ၸႂ်ႉၵေႃႉပဵၼ်မေး သမ်ႉပေႃးမိူၼ်ၼင်ႇလုၵ်ႈၸၢင်ႈ ၼႆၵေႃႈ မၼ်းဢမ်ႇလီ။ ၶွင်ဝႃႈပဵၼ်မေးႁဝ်းၼႆႉ ႁႂ်ႈပေႃးႁိူဝ်ႉပေႃးမွႆႈ။ ပိူၼ်ႈဝႃႈၸိူင်ႉႁိုဝ်၊ ၵေႃႉမေး ၸေးလုၵ်ႉသေႁုင်ၶဝ်ႈ၊ ၵေႃႉၽူဝ် လုတ်ႇလႅၼ်းယႃႈသေတူၺ်းထီႇဝီႇ တူၺ်းငဝ်းတူင်ႉ ၸိူင်ႉၼႆၵေႃႈ မၼ်းၵိုင်ႇပဵၼ်ၼႆၶႃႈၵႃႈ။ ၼႆႉႁွင်ႉဝႃႈ ၵရုၼႃႇ မေႃႁၵ်ႉႁွမ်ၵၼ်၊ ႁႂ်ႈမေႃႁၵ်ႉႁွမ်ၵၼ်။ ၵမ်းၼႆႉသမ်ႉ ထႅင်ႈၶေႃႈၼိုင်ႈ မီးဝႃႈ မုတိတႃႇ မေႃႁူမ်ၸူမ်းတေႃႇၵၼ်။ ၽူဝ်လႄႈမေး မေးလႄႈၽူဝ် မေႃႁူမ်ၸူမ်းတေႃႇၵၼ်။ ၽူဝ်ၵတ်ႉမႃးၵေႃႈ မေးၸူမ်း၊ မေးၵတ်ႉမႃးၵေႃႈ ၽူဝ်ၸူမ်း။ ပိူၼ်ႈယွင်ႈမေးႁဝ်းမႃးၵေႃႈ ႁဝ်းၸူမ်း၊ ၸိုဝ်ႈသဵင်ၽူဝ်ႁဝ်းလီမႃး ပိူၼ်ႈယွင်ႈယေႃးမႃးၵေႃႈ ၽူဝ်ၸူမ်း ႁဵတ်းၼႆ။ ဢဝ်ၵုင်ႇမုၼ်ၵၼ် မၵ်းမၼ်ႈၵၼ်၊ ဢၼ်ၼႆႉႁွင်ႉဝႃႈ မုတိတႃႇ။ ထႅင်ႈပိူင်ၼိုင်ႈသမ်ႉ ဢုပဵၵ်ႉၶႃႇ။ ဢုပဵၵ်ႉၶႃႇၼႆႉ ၵမ်ႈၼမ်ထၢင်ႇဝႃႈ တေလႆႈပွႆႇၽႃႈပႅတ်ႈၵၼ်ၸိူင်ႉၼၼ်။ ၵူၺ်းၵႃႈ တီႈၼႆႈ ႁဝ်းၶႃႈ လူဝ်ႇလႆႈပွင်ႇၸႂ်ဝႃႈ ဢုပဵၵ်ႉၶႃႇၼႆႉ ဢၼ်ၽူဝ်ၽိတ်းမႃးဢွၼ်တၢင်း ဢၼ်မေးၽိတ်းမႃးဢွၼ်တၢင်းၼၼ်ႉ မိူၼ်ၼင်ႇဝႃႈ ၽူဝ်ၽိတ်း ၽူဝ်ယၢမ်ႈႁဵတ်းၽိတ်းမႃးၼႆ ၵေႃႉပဵၼ်မေးၼႆႉ တေလႆႈဢုပဵၵ်ႉၶႃႇပႅတ်ႈ လွင်ႈတၢင်းၽိတ်းမၼ်း။ သင်ဝႃႈ တႄႇဢဝ်မိူဝ်ႈၼႆႉၵႂႃႇ မၼ်းတေမႄးတူဝ်မႄးၸႂ် ဢုပဵၵ်ႉၶႃႇပႅတ်ႈတၢင်းၽိတ်း ႁဵတ်းပဵၼ် ဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈ ဢၼ်ပိူၼ်ႈဝႃႈ။ ၵေႃႉမေးယၢမ်ႈၽိတ်းမႃးၵေႃႈၼၼ် ပေႃးဝႃႈတေမႄးတူဝ်မႄးၸႂ် မေႃႁူႉတူဝ်ႁူႉၸႂ် မေႃယွမ်းၼွမ်း ၵေႃႉၽူဝ်တေလႆႈဢုပဵၵ်ႉၶႃႇပႅတ်ႈတၢင်းၽိတ်း ဢၼ်မိူဝ်ႈပူၼ်ႉမႃးၼၼ်ႉၼႄႇ သိုပ်ႇ ႁႂ်ႈမီးၸႂ်ႁၵ်ႉႁွမ်ၵၼ်မိူၼ်ၵဝ်ႇ။ ဢၼ်ၼႆႉႁွင်ႉဝႃႈ သဵၼ်ႈတၢင်းတွၼ်ႈတႃႇ ၼႃႈႁေႃတေႃႇႁိူၼ်း ၶိုၼ်ႈယႂ်ႇမႂ်ႇသုင်လႄႈ ၵတ်းယဵၼ် ႁိူၼ်းႁေႃလီသီႇလင် ဝႃႈၼႆၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉၵၼ် ၵႅပ်ႉဢွၼ်ႇၵမ်းၼိုင်ႈ ၸူဝ်ႈၶၢဝ်း ႁႂ်ႈလႆႈ မႂ်ႇသုင် တူင်ႉတၵ်ႉထိုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၵူႈၵေႃႉၵူႈၵူၼ်း ႁႂ်ႈပဵၼ် ၼႃႈႁေႃတေႃႇႁိူၼ်းလီ သီႇလင်သေၵမ်းၶႃႈ။ မႂ်ႇသုင်ၶႃႈ။